မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ်လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၶႃႈ။ တၵႃး တၵႃး ၶဝ်ႈမႃးလႄႇဢႃႈ တၵႃး မီးႁႅင်းဢႃႈ။ ဢႃႈ မႃးႁွင်ႉၵဝ်ႁႅင်းဢႃႈၼႄႇ။ ၶဝ်ႈမႃးလႄႇၼမ်ႉတူၵ်း တိုၼ်းဢုပ်ႇၼႆၵႃႈ မႃးလႄႇ။ တိုၼ်းဢုပ်ႇ။ ဢေႃႈ မႃး မႃး ၶဝ်ႈၵႂႃႇ။ ပႆႇလႃႈဢေႃႈ တၵႃး။ ဢဝ်တူၺ်းၼမ်ႉမၼ်း လႄႈ ပႆႇလႃႈ။ ၼမ်ႉမၼ်းႁႅင်းဢႃႈ လႃႈၼႆႉ။ မႂ်း မိူဝ်ႈႁဝ်းမႃးၵေႃႈ ၼမ်ႉမၼ်းၼႆႉ ဢမ်ႇသႂ်ႇလႄႈ ႁႅင်းႁႅင်းယဝ်ႉ။ တီႈၼႆႈၼႆႉ ယင်းတေမီးၼမ်ႉမၼ်းၶၢႆ မီးၼမ်ႉမၼ်းၶၢႆ ႁူႉၼႄႇ ၼႂ်းၵၢင်တၢင်းတီႈၼႆႈ။ မႃး ႁဝ်းထူဝ်းဢႃႈ တၢင်းၼႃႈတႄႉယူႇ မီးၵူၼ်းယူႇ ထူဝ်းလႄႈ မႃး ထူဝ်းလႄႈ။ တီႈၼႃႈပုၼ်ႉ ပိူၼ်ႈယွင်ႇၶၢႆၼမ်ႉမၼ်းၼႄႇ။ ၶၢႆဢေႃႈ တၢင်းၼႃႈပုၼ်ႉ သဵင်မီးၸေးၸေးၵေႃႈၼႆႉ ပိူၼ်ႈၶၢႆဝႆႉ။ မႅၼ်ႈဢၢႆႈ ၶဝ်ႈမႃးၼႃႈပီႈ။ ပီႈၼမ်ႉမၼ်း ပီႈၼမ်ႉမၼ်း။ ဢူဝ်း တၵႃး ဢၼ်ၼႆႉ မီးၸေးတႄႉၼေႃႈ တၵႃး။ ၸႂ်ႈ မႅၼ်ႈၼႄႇ တၢင်းၵိၼ်ႁဝ်းၵေႃႈ ပႆႇလႆႈသိုဝ်ႉတိူဝ်ႉၼႆႉ ႁဝ်းတေၵႂႃႇတိုၵ်းဢုပ်ႇၼႄႇ။ မႃး ႁဝ်းသိုဝ်ႉၼႂ်းမိူင်းၵေႇသေႇ ႁဝ်းဝႃႈၼေႃႈ။ မႃး ၶဝ်ႈၵႂႃႇတႄႉၼေႃႈ။ ဢဝ်တူဝ်ၼၼ်ႉၼႆႉ ၶႃႈ ၶႃႈ။ မီးၸေးတႄႉၼေႃႈ သႅင်ၼႆႉ သႅင်ၼႆႉ မီးၸေးၵႂႃႇဝႃႈ တၵႃး ၵေႃႈဝႃႈ။ ယႃႇလူႉမီးၼႄႇ မီးဢေႃႈ။ ဢေႃႈ ၶႅင်ႇလႅင်ႇၵတ်းၵတ်းၼေႃႈ။ ဢၼ်ၵတ်းၵတ်းၵေႃႈမီးဢေႃႈ။ ဢေႃႈ ဢူဝ်း သႅင်ၼႆႉၵေႃႈ ၸၵ်း ဢေႃႈ ၼႆႉၵေႃႈ ဢဝ် ၸႂ်ႉၵေႃႈ ယႃႇလႃႇလၢႆၶႃႈ။ ဢေႃႈ ၼမ်ႉၵေႃႈလူဝ်ႇ။ ၵေႃႈဢၼ်ၼၼ်ႉတႄႉ ဢၢႆႈမႃးမႃးၵေႃႈဢဝ်ယူႇ။ ဢဝ် မႂ်းၵေႃႈ ႁဝ်းလူဝ်ႇမိူဝ်းၵိၼ်ၼႆလႃႈ။ ဢဝ် ၵဝ်ဢီႈသင်ၵဵတ်ႇမႃးၼႆႉ ၶႂ်ႈယၢၵ်ႇၼႃႇ မႃးၶႂ်ႈ။ ဢဝ်လႄႈ ဢဝ်ၼမ်ႉသူမ်ႈ ဢၼ်ပုင်ႇဢဝ်ၵႂႃႇၼႆႉ။ ၼႆႉၼမ်ႉသူမ်ႈဢဝ်ၼေႃႈ။ ဢဝ်ၼႆႉၵေႃႈ ဢဝ် ဢဝ်လႄႈ ဢဝ် ဢဝ်လႄႈ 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 မီးၸေးတႄႉၼႆႉၼေႃႈ ၸင်ႇၼႆႉ မၼ်းၵေႃႈ ၵေႃႈပဵၼ်ၸေးဢႃႈ တၵႃး မိူဝ်ႈ မိူဝ်ႈလႂ်တႄႉၵႃႈ။ ၶႅမ်ႉလူး ၵမ်းၼႆႉ ၼမ်ႉမၼ်းႁဝ်းၵေႃႈ တဵမ်မၼ်းၼေႃႈ။ ၸႂ်ႈယဝ်ႉ။ ဝၢင်းၵၼ်တီႈတိုၵ်းဢုပ်ႇၵႄႈၼႃႇ ၵမ်းၼႆႉ။ ၵမ်းၼႆႉ ႁူႉၼေႃႈ ပေႃးဝႃႈလႄႇတိုၵ်းဢုပ်ႇၼႆႉ ႁဝ်းမႃးဝႄႉသႅင်ႇတီႈၼႆႈၼေႃႈ။ ၸႂ်ႈယဝ်ႉဢႃႈ။ တၢင်းၵိၼ်ၵေႃႈၸေး ထုၵ်ႇၵေႃႈထုၵ်ႇ။ ၸႂ်ႈယဝ်ႉ။ မႃးၸႂ်ႈလႄႈ။ မႂ်ႇသုင်ၶႃႈ ဝၼ်းယၢမ်းမိူဝ်ႈလဵဝ်ၼႆႉၸိုင် ၶႃႈႁဝ်းမႃးမီးဝႆႉယူႇတီႈဝၢၼ်ႈ မူႇဝၢၼ်ႈမိူင်းလႅင်ႉၼႆႉၶႃႈၼေႃႈ။ ၶႃႈႁဝ်းတေၵႂႃႇဢႅဝ်ႇတိုၵ်းဢုပ်ႇၵၼ်ၶႃႈ။ ပေႃးၸိူင်ႉၼၼ်လႄႈ ပေႃးဝႃႈၽႂ်တေၵႂႃႇဢႅဝ်ႇတိုၵ်းဢုပ်ႇၵၼ်ၼႆ မႃးဝႄႉသိုဝ်ႉၶွင်တီႈလၢၼ်ႉၼႆႉလႄႈၶႃႈ။ မီးၸေး တၢင်းၵိၼ်မီးၸေးၶႃႈ။ မီးယၢင်ႇမီးယၢင်ႇ တီႈၼႆႈမီးမူတ်းၶႃႈ။ ၵူၺ်းၵႃႈ ၵူႈၵေႃႉၵူႈၵူၼ်း ပေႃးဝႃႈၽႂ်လႆႈမႃးဢႅဝ်ႇတိုၵ်းဢုပ်ႇၼႆ